ပၢင်လိူၵ်ႈတင်ႈၼႆႉ ပဵၼ်လၢႆးတၢင်းယၢင်ႇလဵဝ် တႃႇၵႄႈလိတ်ႈပၼ်ႁႃၵၢၼ်မိူင်းယဝ်ႉႁႃႉ။ ၵွၼ်ႇပႆႇပဵၼ်ပၢင်လိူၵ်ႈတင်ႈ မလေးသျႃး ယူႇတီႈတၼ်းႁႅင်း တူဝ်တႅၼ်းၶိုၵ်ႉတွၼ်းၶွင်ဢႃႇသီႇယၼ်ႇသေ တေႁွင်ႉၵုမ်ၵၼ်တင်း ၸိူဝ်းၸုမ်းၸၢဝ်းၵၢၼ်မိူင်း ၽၢႆႇၶတ်းၶၢၼ်ႉတေႃႇတပ်ႉသိုၵ်းထႅင်ႈပွၵ်ႈၼိုင်ႈ လႅပ်ႈတေပဵၼ်ၼႂ်းလိူၼ်ၼႆႉ ဝူင်ႈထူၼ်ႈသၢမ်ၼၼ်ႉယူႇ။ မိူၼ်ၼႆၼင်ႇၵဝ်ႇ ၼႂ်းဝူင်ႈလိုၼ်းသုတ်းတေမႃးၼႆႉ မိူင်းဢိၼ်ႇတူဝ်ႇၼီးသျႃးၵေႃႈ တေႁွင်ႉၵုမ်ၵၼ်တင်း ၸိူဝ်းၸုမ်းၸၢဝ်းၶတ်းၶၢၼ်ႉၵူႈၸုမ်း ၸဵမ်ဢၼ်ယူႇၼႂ်းမိူင်း ပႃးၼွၵ်ႈမိူင်း ႁႂ်ႈလႆႈတုမ်ႁူဝ်ၵၼ် ႁႃလၢႆးတၢင်းၵေႃႇသၢင်ႈၸိုင်ႈမိူင်း ႁႂ်ႈလႆႈလဵပ်ႈႁဵၼ်းလၢႆးၶဝ်ဢိၼ်ႇတူဝ်ႇ ႁဵတ်းႁိုဝ်ၵႄႈလိတ်ႈပၼ်ႁႃ ဢၼ်ပဵၼ်မႃးတီႈၼႂ်းၸႄႈလူင်ဢႃႇၶျေႇၼၼ်ႉသေ ဝူၼ်ႉသၢၼ်လၢႆးၵၢၼ်ၵႄႈၶႆပတိၶၢတ်ႈမိူင်းမၢၼ်ႈၵႂႃႇ လူၺ်ႈလၢႆးတၢင်းၵတ်းယဵၼ်ဝႃႈၼႆဝႆႉ။ မိူင်းဢိၼ်ႇတူဝ်ႇၼႆႉ ဢဝ်ၶိူဝ်းၵူၼ်းဝႃႈၵေႃႈ ၼမ်လိူဝ်မိူင်းမၢၼ်ႈပဵၼ်လၢႆလၢႆပုၼ်ႈ၊ ႁူဝ်ၼပ်ႉၵူၼ်းၵေႃႈ တေႃႇၼင်ႇၼၼ်၊ ၽၢႆႇၽႃႇသႃႇၵိူဝ်းယမ်ၵေႃႈ ပႅၵ်ႇပိူင်ႈႁိူင်းႁၢင်ႇၵၼ်ႁႅင်းလိူဝ်တႄႉတႄႉဝႃႈဝႃႈ။ ယၢၼ်ၼိူဝ်ၽႃႇသႃႇၵိူဝ်းယမ်သေ တုၵ်းယွၼ်းၽၢတ်ႇဢွၵ်ႇၵေႃႈ ၺႃးမႃးယဝ်ႉ။ ၼႂ်းၵႄႈငဝ်းလၢႆး မိူၼ်ၼင်ႇၶဝ်ႁဵတ်းႁိုဝ် ၶဝ်ႁႃၵႄႈလိတ်ႈ တေႃႇထိုင်ပေႃး ယူႇၸွမ်းၵၼ်လႆႈၵတ်းယဵၼ်ၶိုၼ်ႈယႂ်ႇၼိမ်တဵင်ႈၼႆ ၶႂ်ႈဢဝ်တူဝ်ထူပ်းမိူင်းၶဝ် ႁဵတ်းပဵၼ်တွၼ်ႈသွၼ် ၸႅၵ်ႇၽႄပၼ်ၵူၼ်းမိူင်းမၢၼ်ႈၵႂႃႇ တေလႆႈဝႃႈၼင်ႇၼၼ်ယူႇ။ တီႈၼႆႈ လီလႆႈၶႆႈၸႂ်ၸွမ်း ၶေႃႈၵႂၢမ်းဢၼ်ဝႃႈ ၵွၼ်ႇပႆႇပဵၼ်ပၢင်လိူၵ်ႈတင်ႈ ႁႂ်ႈလႆႈဢုပ်ႇၵုမ်ၵၼ်ၼၼ်ႉယူႇ။ သုတ်းတီႈတေႁဵတ်းပၢင်လိူၵ်ႈတင်ႈယဝ်ႉ တိုၵ်ႉဝႃႈလူဝ်ႇလႆႈဢုပ်ႇၵုမ်ၵၼ်ယူႇၼႆႉ ပေႃးၵဵပ်းတီႈပွင်ႇဝႃႈ ပၢင်လိူၵ်ႈတင်ႈၼႆႉ ဢမ်ႇၸႂ်ႈလၢႆးတၢင်းယၢင်ႇလဵဝ် တႃႇၵႄႈလိတ်ႈပၼ်ႁႃၼႆ တေဢမ်ႇၽိတ်းပိူင်ႈသေ ပၢင်လိူၵ်ႈတင်ႈ ဢၼ်တေတႄႇၸတ်းႁဵတ်း ၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇၼၼ်ႉ ယူႇတီႈၸုမ်းၸၢဝ်းဢႃႇသီႇယၼ်ႇ ဢမ်ႇလၢတ်ႈဝႃႈ သၢၼ်ၶတ်းသေတႃႉ ၵမ်ႉယမ်ႁၼ်လီယူႇၼႆၵေႃႈ သမ်ႉဢမ်ႇလၢတ်ႈ။ လွင်ႈမွၵ်ႇႁွင်ႉဢႃႇသီႇယၼ်ႇ ႁႂ်ႈလႆႈပွႆႇၸုမ်းတူဝ်တႅၼ်း မႃးလူင်းလဵပ်ႈႁဵၼ်းၸွမ်းပၢင်လိူၵ်ႈတင်ႈၼႆၵေႃႈ တွပ်ႇဝႃႈ တေမၢႆတွင်းဝႆႉယူႇၼႆၵူၺ်း။ ယူႇတီႈမိူင်းၽႂ်မၼ်း တႅပ်းတတ်းႁင်းၶေႃသေ ၸိူဝ်းၶႂ်ႈမႃးၵေႃႈ တေမႃးၼၼ်ႉၼႃႇ။ ၸွမ်းလူၺ်ႈလၢႆးၵၢၼ်ၽွင်းၶဵဝ်သေ ႁဵတ်းမေႃႈဢမ်ႇၸမ်ႉ ၼမ်ႉဢမ်ႇၶုၼ်ႇဝႆႉယဝ်ႉ။ ၵူၺ်းၵႃႈ ပေႃးၸႃႇတင်းၵႃႈၵွၼ်ႇပူၼ်ႉမႃးၸိုင် ဢႃႇသီႇယၼ်ႇၼႆႉ လႆႈဝႃႈ ၸႅင်ႈလႅင်းလိူဝ်ၵဝ်ႇမႃးတႄႉယူႇ။ ပၢင်လိူၵ်ႈတင်ႈၼႆႉ တေလႆႈမီးလွင်ႈတဵင်ထမ်း တေလႆႈပူင်ႇသႂ် တေလႆႈမီးသုၼ်ႇၶဝ်ႈႁူမ်ႈတင်းသဵင်ႈ ၸဵမ်ၸိူဝ်းၼႆႉ ဢမ်ႇၸႂ်ႈသၢႆၵႂၢမ်း ဢၼ်ၶဝ်ၵႆႉတူၵ်းၵႆႉလၢတ်ႈသေ တိုၵ်ႉတီႈၶဝ်သိုပ်ႇမၵ်းမၼ်ႈဝႃႈ ၵႃႈၸူဝ်ႈၸုမ်းသိုၵ်း ပႆႇယွမ်းႁဵတ်းၸွမ်း ၶေႃႈႁူမ်ႈတူၵ်းလူင်းႁႃႈၶေႃႈ တေပႆႇပၼ် မဢလလႄႈ ၸိူဝ်းၸဝ်ႈၼႃႈတီႈၼႂ်းၸုမ်းလူင်ပွင်ၸိုင်ႈ ၶဝ်ႈႁူမ်ႈၸွမ်းပၢင်ၵုမ်ဢႃႇသီႇယၼ်ႇၼႆၵေႃႈ လၢႆးလႃႈ။ ၸဵမ်မိူဝ်ႈၶဝ်ဢွၵ်ႇပၢၵ်ႇဝႃႈ ပၢင်လိူၵ်ႈတင်ႈၼႆႉ တေဢမ်ႇၸၢင်ႈႁုၵ်ႉၸၼ်ၼႆၼၼ်ႉ မိူၼ်တေလႆႈမၢႆထိုင်ဝႃႈ ၶဝ်ယိုၼ်ယၼ်ပၼ်ၸုမ်းသိုၵ်း မီးသုၼ်ႇႁဵတ်းပၢင်လိူၵ်ႈတင်ႈ ပဵၼ်တၢင်းၵၢၼ်ယူႇ ဝႃႈၼင်ႇၼႆ။ ၼႂ်းဢႃႇသီႇယၼ်ႇ ဢၼ်မီးပိူင်ၵိၼ်ၵႅၼ်ႇဝႃႈ ၵူႈၸုမ်းႁပ်ႉၽွမ်ႉၸွမ်း ၸင်ႇမၵ်းမၼ်ႈပဵၼ်ၶေႃႈတူၵ်းလူင်းလႆႈၼၼ်ႉ ဢမ်ႇတူၵ်းၵၼ်ၵေႃႈ ပွင်ႇၸႂ်လႆႈယူႇ။ ႁွႆးဝႃႈ မီးၵိူင်းသၢႆႉၵိူင်းၶႂႃ ဢၼ်လူမ်ႉၸွမ်းၽၢႆႇမိူင်းၶႄႇလႄႈ ၽၢႆႇမိူင်းဝၼ်းတူၵ်း မလေးလႄႈ ဢိၼ်ႇတူဝ်ႇ ဢၼ်မွၵ်ႇႁွင်ႉၸိူဝ်းၸုမ်းၸၢဝ်းၶတ်းၶၢၼ်ႉသေ တေႁဵတ်းပၢင်ဢုပ်ႇၵုမ် ၽၢၼ်ႉႁႃတၢင်းၵေႃႇသၢင်ႈၸိုင်ႈမိူင်း လူၺ်ႈလၢႆးၵတ်းယဵၼ်ၵႂႃႇၼႆလူး ၸွင်ႇတေၸၼ်လၢၵ်ႈႁႂ်ႈထိုင်လႆႈ တီႈၸၼ်ႉၶၵ်ႉပဵၼ်ၵၢၼ်တႄႉယူႇႁိုဝ်။ ဢွၵ်ႇၶေႃႈထၢမ်ငၢႆႈသေ တေတွပ်ႇလၢတ်ႈၵၼ် ဢိူဝ်ႈႁိုဝ်ဢမ်ႇတႄႉ တိုၼ်းယၢပ်ႇယဝ်ႉ။ ဢုပ်ႇၵုမ်ၵၼ်ဢၼ်ဝႃႈၼႆႉ သွင်ပႃႈသွင်ၽၢႆႇ လူဝ်ႇလႆႈႁပ်ႉႁူမ်ႈၶဝ်ႈပႃးလူး။ ထႃႈဝႃႈတပ်ႉသိုၵ်းဢမ်ႇပႃးမႃး တေႁိုဝ်ပဵၼ်ၵၢၼ်လႆႈလႃႇ။ ပၢင်လိူၵ်ႈတင်ႈၼႆႉၵူၺ်း ၸင်ႇပဵၼ်ႁူးဢွၵ်ႇၵၢၼ်မိူင်းၼႆ ၸွမ်းၼင်ႇမိူင်းၶႄႇပၼ်ႁွႆးဝႆႉၼၼ်ႉ ႁူႉမၼ်းတေၵူၵ်ႉႁဵတ်းယဝ်ႉလေႃႈ။ ၸူဝ်ႈၸႃႈတိုၵ်ႉမီးမိူင်းၶႄႇ ရတ်ႉသျႃး ၵမ်ႉယၼ်ပၼ်ႁႅင်းယူႇတႄႉ တႃႇမၼ်းတေယွမ်းႁပ်ႉဢုပ်ႇၸွမ်း ၽၢႆႇၶတ်းၶၢၼ်ႉပိူင်ယႂ်ႇမၼ်း မိူၼ်ၼင်ႇ CRPH NUCC ၶဝ်ၼၼ်ႉ တိုၼ်းဝႃႈဢမ်ႇၸၢင်ႈမုင်ႈမွင်း။ ၵူၺ်းၵႃႈ ပၢင်လိူၵ်ႈတင်ႈၼႆႉ တေယဝ်ႉတူဝ်ႈမိူဝ်ႈလႂ်ၼႆ ဢမ်ႇၸၢင်ႈဝႃႈလူး။ ပွင်ၼိုင်ႈလႄႈ ပွင်သွင်တႄႉ ဢွၵ်ႇဝႆႉလွၵ်းယၢမ်းယဝ်ႉၵေႃႈယႃႇ ပွင်သၢမ်သမ်ႉ တေပဵၼ်မိူဝ်ႈလႂ်။ တၢမ်တူဝ်ၵေႃႉၶႂ်ႈႁဵတ်း ယင်းပႆႇၸၢင်ႈဢွၵ်ႇပၢၵ်ႇ။ ၸင်ႇၼၼ် ဝၢႆးပၢင်လိူၵ်ႈတင်ႈယဝ်ႉ တေဢမ်ႇမီးပၢင်တိုၵ်းသိုၵ်းသိူဝ် မၢၼ်ႈမိူင်းတေၼိမ်ယဵၼ်ၼႆ ႁိုဝ်ၸၢင်ႈလၢတ်ႈလႆႈတႅတ်ႈတေႃး။ ၵွပ်ႈဝႃႈ ပၢင်လိူၵ်ႈတင်ႈၼႆႉ ဢမ်ႇၸႂ်ႈလၢႆးၵႄႈလိတ်ႈပၼ်ႁႃ ယၢင်ႇလဵဝ်ၼိုင်ႈၶေႃႈၶေႃၼၼ်ႉယဝ်ႉ။ ၵူၺ်းၵႃႈ တႄႇပီမႂ်ႇ 2026 ၵႂႃႇ ၽိလိပ်ႉပိၼ်း တေၶိုၼ်ႈပဵၼ်ႁူဝ်ၼႃႈဢႃႇသီႇယၼ်ႇယဝ်ႉလႄႈ ယၢၼ်ၼိူဝ်လွၵ်းၸုၵ်းၽိလိပ်ႉပိၼ်း ၸမ်ၸႂ်ၵၼ်တင်း US သေ တေၸၢင်ႈမုင်ႈမွင်းလႆႈ လွၵ်းၵၢၼ်ႁႅင်းဢီးၶွင်မၼ်း ဢၼ်မႅၵ်ႇၶႃ US သေ မိပ်ႇငႅၼ်းတေႃႇၵၢၼ်ၸႅပ်းၽႅၼ်ႉလႄႈ ၵၢၼ်ၵႃႉၵူႈတေႃႉသူင်ႇယႃႈမဝ်းၵမ် ဢၼ်သူၼ်သၢၼ်ယုင်ႈယၢင်ႈယူႇၸွမ်းၵႄႈတပ်ႉသိုၵ်းလႄႈ ၸိူဝ်းၸုမ်းၸၢဝ်းလုၵ်ႈၼွင်ႉမၼ်းၼၼ်ႉယူႇဢမ်ႇႁၢင်ႉ။ ၸင်ႇၼၼ် တိုၵ်ႉတီႈပၢင်လိူၵ်ႈတင်ႈပဵၼ်တႄႉယူႇၵေႃႈ ဝၢႆးယဝ်ႉတူဝ်ႈၵႂႃႇ ၸင်ႇတေၸၢင်ႈမုင်ႈမွင်းလႆႈ လွင်ႈၼိမ်တဵင်ႈၵတ်းယဵၼ်ႁိုဝ် ဢၼ်ဝႃႈၼၼ်ႉတႄႉ ႁၢၼ်ႉတေႃႇထိုင်ယၢမ်းလဵဝ် ပႆႇလၢမ်းႁၼ် သၢႆသီငဝ်းၼၢမ်း သေၶႅၵ်ႇသေၶႆးၵွၼ်ႇ တေလႆႈဝႃႈၼႆယဝ်ႉ။ ၶေႃႈထတ်းသၢင်ဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။